မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းၾၢႆၶုၼ် ၸိုင်ႈတႆးပွတ်းၸၢၼ်းၼႆႉ သိုၵ်းမၢၼ်ႈလႄႈ ပျီႇတူႉၸိတ်ႉပဢူဝ်း ႁူမ်ႈၵၼ်ၼၼ်ႉ ပိုတ်းယိုဝ်းၵၼ်တင်း သိုၵ်းၵႅတ်ႇၶႄၵူၼ်းမိူင်း PDF ဝဵင်းၾၢႆၶုၼ် ဢိၵ်ႇသိုၵ်းယၢင်းလႅင်ၵူႈဝၼ်း။ ပၢင်တိုၵ်းပဵၼ်ၵူႈဝၼ်းဢမ်ႇထၢတ်ႇ မၢၵ်ႇတူၵ်းသႂ်ႇဝၢၼ်ႈသူၼ်ႁိူၼ်းယေး ၵူၼ်းမိူင်းလႆႈၶၢႆႉပၢႆႈတီႈယူႇဝႆႉ ၼပ်ႉႁူဝ်ႁဵင် ၵမ်ႈၼမ်ဢွၼ်ၵႂႃႇသွၼ်ႈယူႇတီႈ ဝတ်ႉၽေႃးထိရတၼႃႇ ဝၢၼ်ႈပေႃးမျႃး ဢိူင်ႇပူင်ႉမူ ထုင်ႉၼွင်ႁၢႆးယႃႈ ဢွၼ်မႆႈၸႂ်ၶူဝ်းႁိူၼ်းယေးၸဝ်ႈၵဝ်ႇသေ ပႆႇပၢႆႈ တိုၵ်ႉသိုပ်ႇယူႇဝႆႉတီႈဝၢၼ်ႈၵေႃႈမီး။ ဢေႃႈ လႆႈတူဝ်မၢၵ်ႇယဝ်ႉႁေ ၶိူင်ႈမိၼ်ႁေ တင်းၽၢၵ်ႇ တင်းၵူၼ်းၼႂ်းၵမ်ႇၽွင်ႈၵေႃႈ ပႆၵမ်ႇၽွင်ႈၵေႃႈ တိုၵ်ႉယူႇဢႃႈ။ ပေႃးဝႃႈပႆၼႆ ၵူဝ်ၶူဝ်းႁၢႆၵၼ်ၼၼ်ႉ။ ၵမ်းလဵဝ်ၶႃႈၵေႃႈ ၵမ်ႇၽွင်ႈၵေႃႈ တၼ်းလႆႈ ၵမ်ႇၽွင်ႈၵေႃႈ တၼ်းလႆႈဢႃႈ ၵမ်ႇၽွင်ႈလႆႈဢႃႈ ဢွၵ်ႇၵၼ်ၶၢမ်ႈၵၼ် ၶိုၼ်းၵမ်ႈပႃႈၼမ်ၶဝ်ၼေႃႈ။ ၵေႃႈၶၼ်ၵေႃႈ ပဵၼ်ၵူၼ်းယၢင်ႈၶဝ်ၵေႃႈ ၵူၼ်းၵေႃႈၼမ်ၶဝ်ၼေႃႈ ဝၢၼ်ႈၵေႃႈ မၼ်းပဵၼ်ဝၢၼ်ႈၼမ် မၼ်းၵေႃႈ မၼ်းယဝ်ႉ ဢၼ်ၵေႃႈ ၵမ်ႈၼမ်ၶဝ် ဢေႃႈ ၶဝ်ယဝ်ႉ တီႈၵေႃႈ ပဵၼ်တူၼ်ႈလႆႈ ၶႂ်ႈဢေႃႈ မၼ်းပၢႆႈၵၼ်ၼေႃႈ။ ၵူၼ်းမိူင်းဢၼ်ပၢႆႈၽေးပၢင်တိုၵ်း မႃးသွၼ်ႈဝႆႉ ၸွမ်းဝတ်ႉဝႃးၽႃသိူဝ်ႇလႄႈ ၸွမ်းႁိူၼ်းယေးပီႈၼွင်ႉ ၼႂ်းထုင်ႉၼွင်ႁၢႆးယႃႈၼႆႉ မီးၸမ် 10 ဝၼ်းယဝ်ႉ။ တေႃႇထိုင်ယၢမ်းလဵဝ် ပၢင်တိုၵ်းပႆႇယဝ်ႉပႆႇတူဝ်ႈလႄႈ ပႆႇၸၢင်ႈပွၵ်ႈၶိုၼ်း ဢွၼ်ၵၼ်မႆႈၸႂ်ၶူဝ်းႁိူၼ်းၶူဝ်းယေးလႄႈ ၶူဝ်းသူၼ်ၶူဝ်းႁိူၵ်ႈၵူၺ်းယဝ်ႉၼႆၶႃႈ။ တၢင်းၼႆႉၵေႃႈ လႆႈမိူဝ်းၶႃႈ ပႆႇႁူႉၶဝ်ၵေႃႈ တီႈဝႃႈမၼ်းမီးၵႆဝႆႉၶႃႈၼေႃႈ။ လႆႈႁူႉၸွမ်းၶဝ် ပႆၵၼ်မူတ်းတင်းဝၢၼ်ႈၼၼ်ႉၶႃႈ။ ၶႃႈၵေႃႈ ႁူႉၸွမ်းၼေႃႈ လႆႈၵူဝ်ပႆမႃးလႄႈၵေႃႈ ၸင်ႇဝႃႈ ႁိုဝ် ပႆၵေႃႈ လႆႈမႃးၸဝ်ႈတင်းဝတ်ႉ ၼွင်ႁဝ်းၶႃႈၼႆႉ ၶိုၼ်းၵေႃႈ လွင်ႈၵိၼ်လွင်ႈယမ်ႉၼႆႉၵေႃႈ ၵူၼ်းၼုမ်ႇၸၢႆး ၽူႈၼွင်ႁဝ်းၶႃႈ ၵေႃႈထႅမ်ဝႆႉၶႃႈ။ တီႈဝဵင်းမိူင်းပၢႆးလႄႈ ၾၢႆၶုၼ်ၼႆႉ တပ်ႉၽွမ်ႉႁူမ်ႈယၢင်းလႅင်လႄႈ PDF ပိုၼ်ႉတီႈ ပိုတ်းယိုဝ်းၵၼ်တင်းၸုမ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉပဢူဝ်း ၶိုၼ်းႁၢဝ်ႈႁႅင်း တင်ႈတႄႇၵၢင်လိူၼ်ၸုၼ်ႇၼႆႉမႃး။ သိုၵ်းမၢၼ်ႈထႅမ်ႁႅင်းသိုၵ်း ဢဵၼ်ႁႅင်းမွၵ်ႈ 2000 သေ ပိုတ်းယိုဝ်းတႃႇၵုမ်းလႆႈၶိုၼ်းဝဵင်းလွႆၶေႃ။ ဝၼ်းထီႉ 24 လိူၼ်ၸုၼ်ႇ ၵၢင်ၶမ်ႈ 5 မူင်းၼၼ်ႉၵေႃႈ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ၽဝ်ႁိူၼ်းယေးၵူၼ်းမိူင်း တီႈဝၢၼ်ႈသွင်ၼမ်ႉၵႄး ၾႆးမႆႈလူႉၵွႆၵႂႃႇ 50 လင်ၶႃးႁိူၼ်း။ ၵူၼ်းဝၢၼ်ႈလႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈ ၸဵမ်မိူဝ်ႈဝၼ်းထီႉ 14 15 ပူၼ်ႉယဝ်ႉ ပႆႇၸၢင်ႈပွၵ်ႈၶိုၼ်း။ ၼွၵ်ႈလိူဝ်ဝၢၼ်ႈသွင်ၼမ်ႉၵႄးယဝ်ႉ မိူၼ်ၼင်ႇ ဝၢၼ်ႈလိၼ်ပူၵ်ႇတႅၵ်ႇ၊ ဝၢၼ်ႈလွႆလူင်၊ ဝၢၼ်ႈၸၢင်ႈၸွႆႉ၊ ဝၢၼ်ႈၸၢင်ႈလဵၵ်းလႄႈ ဝၢၼ်ႈမၢၵ်ႇသူမ်ႈၶွၼ် ၸိူဝ်းၼႆႉၵေႃႈ တိူဝ်ႉၸၢၵ်ႇပၢင်တိုၵ်းလႄႈ ၵူၼ်းဝၢၼ်ႈလႆႈပၢႆႈၽေးသိုၵ်းဝႆႉ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃး သိုဝ်ႇၶၢဝ်ႇဢွၵ်ႇ မႂ်ႇသုင်ၶႃႈ။